1 ပီ 1 ပွၵ်ႈ လူဝ်ႇလႆႈၸူးတူၺ်း ထွမ်ႇတၢင်းၼႆႉၶႃႈ။ တူၺ်းဝၼ်းလီတႃႇတင်းပီ။ ၵၢပ်ႈပၢၼ်မိူဝ်ႈၵွၼ်ႇ ၸဵမ်ပူႇမွၼ်ႇပူၼ်ႉမႃးၼၼ်ႉ လမ်ႇလွင်ႈတႄႉတႄႉဝႃႈဝႃႈ တေႁဵတ်းဢီႈသင်ၼိုင်ႈမဵဝ်းၼႆႉ လူဝ်ႇလႆႈၸူးတူၺ်းဝၼ်းလီယၢမ်းလီ တႃႇငိူင်ႉဝႄႈၽေးၶဵၼ် ပၼ်ႁႃ လႄႈ လွင်ႈတၢင်းယၢပ်ႇၽိုတ်ႇတင်းသဵင်ႈ။ ၵူၺ်းၵၢပ်ႈပၢၼ်မႂ်ႇ ၼႂ်းပၸ်ႉၸုပၼ်ႇယၢမ်းၽွင်းၼႆႉ လႆႈမီးၵၢၼ်ဢဝ်ဝၼ်းလီမႃးၸႂ်ႉတိုဝ်းၼႂ်းၸၢတ်ႈပၢၼ် တႃႇပဵၼ်ဝၼ်းလီၼႂ်းလွင်ႈႁဵတ်းၵၢၼ်ၵူႈမဵဝ်းမဵဝ်း တႃႇတူဝ်ႁဝ်းႁင်းၶေႃၼႆၶႃႈဢေႃႈ။ တႃႇႁႂ်ႈဢွင်ႇမၢၼ် ၽၢၼ်ႇပူၼ်ႉၵႂႃႇလႆႈလူၺ်ႈလီၼႆၶႃႈဢေႃႈ။ ပေႃးသင်ဝႃႈ ႁဝ်းၶႂ်ႈႁူႉလႄႈတူၺ်းဝၼ်းလီ တႃႇတူဝ်ႁဝ်းႁင်းၶေႃ တွၼ်ႈတႃႇတေဢဝ်ဝၼ်းလီၶွင်ႁဝ်းၼႃႇ ဢဝ်ၵႂႃႇၸႂ်ႉတိုဝ်း မိူၼ်ၼင်ႇ ၵၢၼ်ယွၼ်းသူးၼႆႉ ဝႆႈၸဝ်ႈၼႆႉၼႃႇႁႃႉ ၶဝ်ႈႁဵၼ်းၼႆႉ တမ်းၸဝ်ႈတီႈ ဢွၵ်ႇၶၢဝ်းတၢင်း ၼႃႇ ၵႅတ်းသိူဝ်ႈၶူဝ်း ၼေႃႈ လႄႈၵေႃႈ ၶၢႆႉတီႈ ပိၼ်ႇမႄးလႅၵ်ႈလၢႆႈ ၶုတ်းလိၼ် ၽင်သဝ် တမ်းၶၢၼ်း ႁဵတ်းတဝ်ၾႆး ၽၵ်းတူသွင်ႇၾႆး ႁဵတ်းသွင်ႇၾႆး လူင်းလၢႆးမိုဝ်း ၼႃႇ ၽုၺ်ႇသႅင်ႇ သိုဝ်ႉၵႃး ၽင်ၵူၼ်းတၢႆ ပၢင်ၵုမ် ႁဵတ်းပၢင်ပွႆး ႁူမ်ၸူမ်းႁပ်ႉတွၼ်ႈၵၼ် ၵႅတ်းၶူၼ်ႁူဝ် ၼေႃႈ တမ်းၵူႇ လဵင်ႉၽီ ဢိုတ်းႁူး ထူမ်လိၼ် ထုပ်ႉႁိူၼ်း ထုပ်ႉၽႃသၢင်ႈ ၼႃႇ ၽုၵ်ႇသွမ်ႈ ငႅပ်ႉၸူၼ်ၽူႈလၵ်ႉ ဢွၵ်ႇႁိူဝ်း ၼႃႇ မိူၼ်ၼင်ႇဢၼ်ဝႃႈမႃးၸွမ်းၼႆႉဢႃႇ တႄႇၸႃႉၵႂႃႇၼႆၶႃႈဢေႃႈ။ ႁူမ်ႁူမ်ၸူမ်းၸူမ်းၸွမ်း ၵူၼ်းတီႈလႆႈတႅပ်းတတ်းၸႂ် ၶၼ်ၶၼ်ဝႆးဝႆး ၵပ်းသိုပ်ႇၶဝ်ႈမႃး တိူင်ႇပၢင်ႇပေႃႈသြႃႇတိုၼ်းလီမိူင်းထႆး ၸူးတူၺ်းဝၼ်းလီတႃႇတင်းပီ ပဵၼ်ၽွၼ်းလီတႄႉတႄႉဝႃႈဝႃႈ တႃႇငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မီးမင်ႇၵလႃႇ။ ပႃးၸႂ်ၶႂ်ႈၸူးတူၺ်း ၵပ်းသိုပ်ႇမႃးလႆႈတီႈမၢႆၾူၼ်း 0656699363 ၶႃႈဢေႃႈ။ သမ်ႉထႅင်ႈၵမ်းၼိုင်ႈၶႃႈ 0656699363 ၼႆၶႃႈဢေႃႈ။ ၸွႆႈလၢတ်ႈၸိုဝ်ႈ မိူင်းတီႈႁဝ်းၵိူတ်ႇ ဝၼ်းၵိူတ်ႇ လိူၼ်ၵိူတ်ႇ ပီၵိူတ်ႇ ၶၢဝ်းယၢမ်းၵိူတ်ႇမႃးပၼ် တဵမ်တဵမ်ထူၼ်ႈထူၼ်ႈသေၵမ်း။